မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 19 5 လိူၼ် ပီ 2025။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဢဝ်ၶၢဝ်းယၢမ်းပွတ်းပွတ်းၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ယွၼ်းၼွမ်းပီႈၼွင်ႉၶဝ် တီႈလႆႈထွမ်ႇသဵင်ၶၢဝ်ႇၸၢႆးဝၼ်း ဢမ်ႇပေႃးၶႅမ်ႉလႅပ်ႈၼႆၶႃႈၼေႃႈ။ မၼ်းၵၢႆႇၶေႃးဝႆႉလႄႈ သဵင်ဢမ်ႇပေႃးၸႅင်ႈလႅင်းလီၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈမႃးႁၼ်ၺႃးလိၵ်ႈပိုၼ်ၽၢဝ်ႇ ၼႂ်းမုၵ်ႉၸုမ်း SSPP ၶဝ်တႅမ်ႈတၢင်ႇဝႆႉၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉမၼ်းတေမီးၽွၼ်းလီလႄႈ ၽွၼ်းၸႃႉၸိူင်ႉႁိုဝ်ၼႆၶႃႈၼေႃႈ။ မၼ်းတေမီးၽွၼ်းလီၽွၼ်းၸႃႉၸိူင်ႉႁိုဝ်ၼႆ ႁဝ်းၶႃႈ ၵဝ်ၶႃႈတေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉ ဢၼ်တီႈၵိုတ်းတိုၵ်းၵၼ်ၼႆႉတႄႉ ပဵၼ်လွင်ႈလီၶႃႈၼႃႈ ပဵၼ်လွင်ႈလီၶႃႈ။ ၵူၺ်းၵႃႈဝႃႈ ဢၼ်တီႈမၼ်း ဢၼ်ၼႆႉမၼ်းတေႁဵတ်းၸိူင်ႉႁိုဝ်ၼႆ ၵမ်းၶၢဝ်းတေမႃးသပ်းလႅင်းၼႄ ၼႂ်းတၢင်းလင်ၶႃႈၼေႃႈ။ ဢၼ်ၼႆႉၵေႃႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးၼႆႉၶႃႈၼေႃႈ။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး လုမ်းၽူႈၼမ်းၼႆႉၶႃႈၼေႃႈ။ လုမ်းၽူႈၼမ်းၼႂ်းၵူႈလွင်ႈလွင်ႈ မၢႆလိၵ်ႈ 1012 ပ တ 101 ၼ သ 1 ဝၼ်း မၢႆဝၼ်းပီ ဝၼ်းထီႉ 17 လိူၼ်မေႇ လိူၼ်ထီႉ 4 ၶႃႈၼေႃႈ။ ဢေႃႈ ယွၼ်းၼွမ်းၶႃႈ ၼႂ်းလိူၼ်ထီႉ 5 ၶႃႈ။ လိူၼ်ထီႉ 5 ပီ 2025 ၼႆၶႃႈၼေႃႈ။ ထိုင်ၸွမ်သိုၵ်းၶိၼ်ႇမိၼ်ႇ ၸွမ်သိုၵ်းၶိၼ်ႇမိၼ်ႇ ၽူႈပွင်ၵၢၼ်သိုၵ်း SSPP/SSA လွင်ႈတၢင်း လွင်ႈတေလႆႈၵိုတ်းတိုၵ်းၵၼ်တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼိုင်ႈ ႁႂ်ႈပဵၼ်လွင်ႈႁပ်ႉတွၼ်ႈၶိုၼ်း ႁွင်ႈၵၢၼ်ၽၢႆႇၵႅတ်ႇၶႄၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢွၵ်ႇလိၵ်ႈၸီႉသင်ႇလူင်း တီႈၽူႈဢွၼ်ႁူဝ် ၽူႈၵွၼ်းတပ်ႉ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မိူဝ်ႈၼႂ်းဝၼ်းထီႉ 16 5 လိူၼ် ပီ 2025 ၼၼ်ႉ ဝႃႈမႃး လွင်ႈတေလႆႈၵိုတ်း လွင်ႈတေဢမ်ႇလႆႈၽႅၼ်ၸတ်းယိုဝ်း SSPP/SSA ၼႂ်းၵႄႈ ၼႂ်းၵႄႈဝၼ်းထီႉ 16 ထိုင် 25 5 လိူၼ် ပီ 2025 မီးသေ ငဝ်ႈငုၼ်း SSPP/SSA ႁဝ်းၵေႃႈ ၸင်ႇလႆႈဢွၵ်ႇလိၵ်ႈ ၸီႉသင်ႇလူင်းတီႈ တပ်ႉ SSPP/SSA ႁဝ်း လွင်ႈတေဢမ်ႇလႆႈၽႅၼ်ၸတ်းယိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မႃးယူႇယဝ်ႉ။ သွင် ၼႂ်းၶၢဝ်းတၢင်းၵိုတ်းတိုၵ်းၵၼ်တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ တပ်ႉ SSPP/SSA ႁဝ်းတင်းသဵင်ႈ ၽႅဝ်မီးဝႆႉတီႈလႂ်ၵေႃႈ တေလႆႈဢဝ်တီႈယူႇဝႆႉလီငၢမ်းသေ တေလႆႈၵိုတ်းတိုၵ်းၵၼ်တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶဝ်ၵႂႃႇယူႇယဝ်ႉ။ လွင်ႈၵိုတ်းတိုၵ်းၵၼ်တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵူၺ်းၵႃႈ RCSS ၼႆႉ ၵဵဝ်ႇၶွင်ႈၽၢႆႇတပ်ႉ SSPP/SSA ႁဝ်း တေဢမ်ႇလႆႈႁၢင်ႈၼႃႈသိုၵ်း ၸတ်းယိုဝ်းတိုၵ်း တေႃႇၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶဝ်ဢွၼ်ၵၼ် ဢွၼ်ၶဝ်ႈဢွၼ်တၢင်းၵူၺ်း။ သင်ဝႃႈၽၢႆႇၶဝ် ပူၼ်ႉပႅၼ်တိုၵ်းယိုဝ်းမႃး ၸင်ႇမီးသုၼ်ႇလႆႈၵႅတ်ႇၶႄတိုၵ်းယိုဝ်းၶိုၼ်းယူႇယဝ်ႉ။ သၢမ် လွင်ႈ သၢမ် ၼႂ်းၶၢဝ်းတၢင်းၵိုတ်းတိုၵ်းၵၼ်ၼႆႉ ၼင်ႇႁိုဝ်တေဢမ်ႇလႆႈမီးပၼ်ႁႃၼႆသေ ထိုင်ၸၼ်ႉၶိုၼ်းလႆႈပိုတ်းယိုဝ်းတိုၵ်းတေႃးၵၼ်ၼၼ်ႉ တပ်ႉ SSPP/SSA ႁဝ်း တင်းတပ်ႉၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တေဢမ်ႇလႆႈၶဝ်ႈဢွၵ်ႇၵႂႃႇမႃးၸူးၵၼ် တေလႆႈယူႇဝႆႉတီႈၽႂ်တီႈမၼ်းၵူၺ်းယူႇယဝ်ႉ။ သီႇ ၶေႃႈၸီႉသင်ႇငဝ်ႈငုၼ်း လွင်ႈတေလႆႈၵိုတ်းတိုၵ်းၵၼ်တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ ၼင်ႇႁိုဝ် ၽူႈပွင်ၵၢၼ်သိုၵ်းႁဝ်း တေၸၢင်ႈၸီႉသင်ႇလူင်းထိုင် တပ်ႉ SSPP/SSA ႁဝ်း ၸပ်းၸွမ်းႁဵတ်းသၢင်ႈၸွမ်း ဢမ်ႇထဵင် ဢမ်ႇၵၢတ်ႈၼၼ်ႉ ၸင်ႇလႆႈဢွၵ်ႇ ၸင်ႇလႆႈ တူၵ်းၼႆႉ သူင်ႇထိုင်မႃးယူႇယဝ်ႉ။ ၸွမ်းလူၺ်ႈၶေႃႈသင်ႇၽၢႆႇၼိူဝ်သေ ၸွမ်ႁၢၼ်ၵျေႃႇလႃႉ ၽူႈၼမ်းၼႂ်းၼိုင်ႈ SSPP/SSA ၽိုၼ်မိူၼ် ၼိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS၊ သွင် ၵေႃႁူမ်ႈသၢင်ႈၸိုင်ႈတႆး SSJEC၊ သၢမ် ႁွင်ႈလုမ်း။ ဢေႃႈၶႃႈ ဢၼ်ၼႆႉ ၵဝ်ၶႃႈတေမႃးသပ်းလႅင်းၵႂႃႇဢိတ်းၼိုင်ႈၶႃႈၼေႃႈ။ လွင်ႈၼႆႉၶႃႈၼႃႇ လွင်ႈလိၵ်ႈပိုၼ်ၶၢဝ်ႇတင်းသွင်ၽၢႆႇၼႆႉ ဢမ်ႇမီးၽွၼ်းလီတႃႇၵေႃႉသိုၵ်းၵေႃႉႁၢၼ်ႁဝ်းၶႃႈသေဢၼ်၊ ယဝ်ႉၵေႃႈ ဢမ်ႇမီးၽွၼ်းလီပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းသေၽၢႆႇ။ ပေႃးဝႃႈၵဵဝ်ႇ ပေႃးဝႃႈၵဵဝ်ႇၵပ်းလူၺ်ႈဝႃႈ RCSS လႄႈ SSPP တႃႇတေၶိုၼ်းလီၵၼ်မႃး ဢၼ်ဝႃႈၼၼ်ႉ မၼ်းဢမ်ႇမီးမိူင်းယဝ်ႉၶႃႈ။ သင်ဝႃႈ ၽူႈဢွၼ်ႁူဝ် ၸုမ်းလႂ်ၸုမ်းၼိုင်ႈ ဢမ်ႇပႆႇတၢႆၵႂႃႇ ပေႃးၼႆၸိုင် မၼ်းတိုၼ်းဢမ်ႇမီးတၢင်းတႃႇတေလီၵၼ်လႆႈၶႃႈ။ ပေႃးၵဝ်ၶႃႈမႃးၽတ်းႁေႃးတူၺ်း လွင်ႈၼႂ်းလိၵ်ႈ ၽၢႆႇ SSPP ၶဝ်တႅမ်ႈတၢင်ႇဝႆႉၼၼ်ႉ SSA ၼၼ်ႉ SSPP ၶဝ်ဢၢၼ်းဢဝ်ၵုမ်းၵမ်ဝႆႉၵေႃႉလဵဝ် ဝူၼ်ႉၸိူင်ႉၼင်ႇ RCSS ၼႆႉ ၶဝ်ဢမ်ႇပၼ်ၸႂ်ႉ SSA ဢၼ်ဝႃႈၼၼ်ႉ မၼ်းႁၼ်လႆႈတႄႉတေႃးၶႃႈ။ လွင်ႈတၢင်းပိူင်ပဵၼ်တႄႉမီးတႄႉၼၼ်ႉၼႆ ပဵၼ်ၸိူင်ႉႁိုဝ်ၼႆ ၶႃႈတေမႃးသပ်းလႅင်းၼႄ ၵမ်းတွၼ်ႈတွၼ်ႈၶႃႈၼေႃႈ။ ၼိုင်ႈ ၶၵ်ႉတွၼ်ႈဢၼ်တီႈ RCSS လူင်းလိၵ်ႈပိုၼ်ၽၢဝ်ႇဢွၼ်တၢင်း ဢၢႆႈလွႆၶေႃဝႃႈ ပဵၼ်လိၵ်ႈ ပဵၼ်ၽိုၼ်လိၵ်ႈဢၼ်မေႃလႅၼ်ႁိုဝ် ဢမ်ႇၼၼ် ၵူၼ်းတႅမ်ႈၵေႃႉၸီႉသင်ႇမေႃလႅၼ်။ ၼႂ်းဝၼ်းမိူဝ်ႈၼႆႉ ၼႂ်းဝၼ်းထီႉ 17 ႁၢင်ႇၵၼ်ဝၼ်းလဵဝ်ၶႃႈၼႃႇ RCSS ပိုၼ်ၽၢဝ်ႇဝၼ်းထီႉ 16 SSPP ပိုၼ်ၽၢဝ်ႇဝၼ်းထီႉ 17 ဢၼ်ၼႆႉၶႃႈၼႃႇ။ ၵမ်းၼႆႉ ၼႂ်းၶေႃႈပိုၼ်ၽၢဝ်ႇဢၼ်ၼႆႉ ပဵၼ်ၽိုၼ်မိူၼ်ဢၼ်ဝႃႈၼႆႉ မၼ်းပဵၼ်ၶေႃႈယိူင်းဢၢၼ်း ၼႂ်းတပ်ႉသိုၵ်း SSPP ၶႂ်ႈယုယႄႇ ယုင်ႈၸူးတေႃးသ RCSS ၵူၺ်း ဢမ်ႇၸႂ်ႈၶႂ်ႈၵိုတ်းတိုၵ်းလႄႈ တႃႇတေယိုတ်းသိုၵ်းတေႃႇၵၼ်တႄႉတႄႉၼၼ်ႉၼႆႉ ဢၼ်ၼႆႉ ႁဝ်းဢမ်ႇလူဝ်ႇလႆႈတႅမ်ႈတၢင်ႇလိၵ်ႈ ပဵၼ်ၽိုၼ်လိၵ်ႈၽိုၼ်လၢႆးၶႃႈလူး။ ၵႂၢမ်းႁဝ်းပွင်ႇၵၼ် ပဵၼ်တႆးၼင်ႇၵၼ် ပေႃးဢၼ်ႁဵတ်းသိုဝ်ႈယူဝ်းလႄႈ ဢၼ်ႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်း လွင်ႈလီ လွင်ႈၸႂ်ႈ လွင်ႈသိုဝ်ႈၼၼ်ႉၼႆႉ ဢမ်ႇလူဝ်ႇလႆႈမီးၽိုၼ်လိၵ်ႈၸိူဝ်းၼႆႉတၢင်ႇလူင်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဵတ်းၽိုၼ်လိၵ်ႈတၢင်ႇလူင်းမႃးၸိူဝ်းၼႆႉၼႆႉ ဢၼ်ၽူႈၶဵၼ်ၼၼ်ႉ ပိူၼ်ႈပေႃးၸပ်းတႃပႂ်ႉတူၺ်းႁဝ်း။ ၵူၺ်းၵႃႈ ဢၼ်ထႅင်ႈၽၢႆႇၼိုင်ႈ ဢၼ်ပိူၼ်ႈဝၢင်းၽႅၼ်တႃႇတေၵဝ်းႁဝ်းၼၼ်ႉၼႆႉ ပိူၼ်ႈပေႃးတေယုယႄႇဝႆႉယူႇယဝ်ႉ။ ၼိုင်ႈ ၽၢႆႇ RCSS တႄႉ တိုၼ်းတေဢမ်ႇပဵၼ်လႆႈ ၼႂ်းဝၼ်းဢၼ်တီႈၶဝ်မၵ်းမၼ်ႈဝႆႉ။ ၵူၺ်းၵႃႈ ၽၢႆႇ SSPP လူင်းလၢႆးမိုဝ်းၵိုတ်းတိုၵ်း ဝၼ်းထီႉ 11 ၽၢႆႇတၢင်းလွၵ်ႉၸွၵ်ႇ ၶဵင်ႈၶႅင်ၵၢၼ်သိုၵ်းလႄႈ တေလႆႈမီးပၢင်ငွႆးတိုၵ်းငွႆးယိုဝ်းၵၼ်ယူႇၼၼ်ႉၼႆႉ ဢၼ်ၼႆႉမၼ်းပဵၼ်ၽႅၼ်ၵၢၼ်ပိူၼ်ႈ ပေႃးႁဝ်း ၽၢႆႇ SSPP တူၵ်းလွၵ်းပိူၼ်ႈ တဵမ်ႁူဝ်ပၢၵ်ႇတဵမ်ယဝ်ႉၼႆ ၽႂ်တေထဵင်လႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၽႂ်ၶႂ်ႈယုမ်ႇၵေႃႈယုမ်ႇၶႃႈ၊ ၵဝ်ၶႃႈၸၢႆးဝၼ်းၵေႃႉၼိုင်ႈ ဢမ်ႇယုမ်ႇလႃးလႃး လွင်ႈၽိုၼ်လိၵ်ႈၵိုတ်းတိုၵ်းၼႆႉ။ မၼ်းႁဵတ်းပဵၼ်ၽိုၼ်လိၵ်ႈဝႆႉၶႃႈ၊ မၼ်းႁဵတ်းပဵၼ် ၽႅၼ်ႇၸေႈဢၼ်ၼိုင်ႈဝႆႉ၊ သင်ဝႃႈယမ်းၼမ်ၵႂႃႇၼႆၵေႃႈ ႁူႉမၼ်းၵႃႈလႆႈၶၢတ်ႇၶႃႈ ၼႃႇ။ မၼ်းဢမ်ႇမီးသင်တႃႇတေလီ။ ၸေႈဢၼ်ဝႃႈၼႆႉ မၢင်ၸေႈဢၼ်ၼိုင်ႈၼႆႉ လႄႈၼမ်ႉမိုၵ်ႉ ၼိုင်ႈ ၼမ်ႉမိုၵ်ႉ ၼမ်ႉပၢႆၵမ်ၼိုင်ႈဢၼ်ၼၼ်ႉ မၼ်းၵေႃႈဢမ်ႇၸႂ်ႈၵႃႈၶၼ်ၼပ်ႉႁူဝ်ႁဵင်သႅၼ် ပဵၼ်ၵႃႈၶၼ်ၼပ်ႉႁူဝ်ပၢၵ်ႇမၼ်းၵူၺ်း။ ၵူၺ်းၵႃႈ သင်ဝႃႈႁဝ်းမေႃဝႆႉၵႃႈၶၼ် ၼႂ်းၼမ်ႉမိုၵ်း ႁိုဝ် ၸေႈဢွၼ်ႇၽႅၼ်ႇလဵဝ်ၼၼ်ႉၼႆ ႁဝ်းဢမ်ႇလူဝ်ႇလႆႈႁဵတ်းမႃး လၢႆၽိုၼ်လၢႆၽႅၼ်ႇၶႃႈ။ ႁဝ်းဢမ်ႇလူဝ်ႇလႆႈၵိုတ်းတိုၵ်းၵၼ်၊ ႁဝ်းဢမ်ႇလူဝ်ႇလႆႈဢဝ်မႃးတၢင်ႇလူင်းၼႄၵူၼ်းမိူင်း ၸိူင်ႉၼၼ်ၸိူင်ႉၼႆၶႃႈ။ လွင်ႈၼႆႉ ၵႂၢမ်းႁဝ်းဢမ်ႇပွင်ႇၵၼ်ႁိုဝ်၊ ၵႂၢမ်းႁဝ်း ႁဝ်းဢမ်ႇႁူႉၵႂၢမ်းၵၼ်ႁိုဝ်ၼႆ ဢၼ်ၼႆႉတႄႉ လီလႆႈႁဵတ်းၽိုၼ်လိၵ်ႈတၢင်ႇလူင်းၼႄၵူၼ်းတင်းၼမ်ၶႃႈ။ မိူၼ်ၸိူင်ႉၼင်ႇ မိူင်းတေႃႇမိူင်း ၸိုင်ႈမိူင်းလႅင်လႅင် ၸိုင်ႈမိူင်းၼိုင်ႈ ၼႆၼၼ်ႉတႄႉ ဢၼ်ၼႆႉလီႁဵတ်းၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ယွၼ်းၼွမ်းၶႃႈၼေႃႈ၊ ယွၼ်းၼွမ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၼင်ႇၵၼ် ႁိမ်ၼႃႈတီႈ ၶႂ်ႈၶႅၼ်ၼႃႈတီႈ ၶႂ်ႈသႂ်ႇတေႃးသႃႉတေႃႇၵၼ် ႁႄႉၵမ်းၼႆႉ ဢဝ်မႃးတၢင်ႇလူင်း တင်းတင်းတီႈၽူႈၶဵၼ်ႁဝ်းၼၼ်ႉ ပေႃးႁွပ်ႈႁူဝ်ႁဝ်း ၼင်ႇႁိုဝ်ႁဝ်းတေဢမ်ႇဢုပ်ႇဢူဝ်းၵၼ်လႆႈ ၼင်ႇႁိုဝ်ႁဝ်းတေဢမ်ႇၶဝ်ႈႁႃဢွၵ်ႇၵၼ်လႆႈ ၼင်ႇႁိုဝ်ႁဝ်းတေဢမ်ႇၸမ်ၸႂ်ၵၼ်လႆႈၼၼ်ႉ ၽူႈၶဵၼ်ပိူၼ်ႈပေႃးဝၢင်းၽႅၼ်ဝႆႉမူတ်းယဝ်ႉ ၵမ်းၼႆႉ ႁဝ်းၵႂႃႇလူင်းၸွမ်းၼင်ႇၽႅၼ်ဢၼ်ပိူၼ်ႈလူင်းဝႆႉၼၼ်ႉၼႆ မၼ်းတေမီးၽွၼ်းလီပုၼ်ႈတႃႇၵူၼ်းမိူင်းလႄႈ သိုၵ်းတင်းသွင်ၽၢႆႇၸိူင်ႉႁိုဝ်ၶႃႈ။ ဢၼ်ၼႆႉမၼ်းပဵၼ်ၵၢၼ်ယုယႄႇယုင်ႈၵၼ်ၵူၺ်း မၼ်းဢမ်ႇၸႂ်ႈလွင်ႈတႄႉ လွင်ႈႁဵတ်းၽိုၼ်လိၵ်ႈ ဢၼ်ဢဝ်တၢင်ႇလူင်းၼႆႉ ပေႃးႁဝ်းမႃးတူၺ်းသေလႄႈ ၵမ်ၸိုမ်းဢၼ်တီႈႁဝ်းတႅမ်ႈယူႇၼၼ်ႉၼႆႉ ၵႃႈၶၼ်မၼ်းၼၼ်ႉ မၼ်းဢမ်ႇၸႂ်ႈၵႃႈၶၼ်ဢၼ်ယႂ်ႇ ၼပ်ႉႁူဝ်ႁဵင်သႅၼ်။ ၵူၺ်းၵႃႈ ပေႃးဝႃႈႁဝ်းမေႃဝႆႉၵႃႈၶၼ်မၼ်းၼႆႉ ၼမ်ႉမိုၵ်းဢွၼ်ႇ ၼိုင်ႈယွတ်ႇၵူၺ်းၵေႃႈ မၼ်းတၢၼ်ႇပဵၼ်ၸူဝ်ႈပဵၼ်ၸၢတ်ႈႁဝ်းၵွၼ်ႇဢေႃႈ၊ ၼပ်ႉပဵၼ်တူဝ်ငိုၼ်းဢမ်ႇလႆႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၵႃႈၶၼ်ဢၼ်သူႁဵတ်းၼၼ်ႉ မၼ်းမီးသေဢိတ်းၶႃႈ။ ၼမ်ႉၼႆႉ မိူၼ်ၸိူင်ႉၼင်ႇ ႁဝ်းလိူတ်ႇလိူတ်ႇမႆႈမႆႈ ႁဝ်းၵႂႃႇၵိၼ်ၼမ်ႉၵေႃႈ မၼ်းတေၵတ်းယဵၼ်ၸႂ်၊ ႁဝ်းၵႂႃႇဢၢပ်ႇၼမ်ႉၵေႃႈ မၼ်းတေၵတ်းယဵၼ်ၸႂ်။ ၵူၺ်းၵႃႈ လိၵ်ႈပိုၼ်ၽၢဝ်ႇ ဢၼ်သူၸဝ်ႈတၢင်ႇလူင်းမႃး ပဵၼ်ၽႅၼ်ႇၵလၢတ်ႇၼၼ်ႉ ပဵၼ်ၸေႈဢွၼ်ႇၼၼ်ႉ ၵႂႃႇပိဝ်လူင်းၼမ်ႉ ပေႃးၼႆၸိုင် ၵမ်ၸိုမ်းလႄႈ ၸေႈဝၢင်းၼၼ်ႉ ၸွင်ႇမၼ်းတေယိပ်းၶိုၼ်ႈမႃးလႆႈ ပဵၼ်ၽႅၼ်ႇၶိုၼ်းမိူၼ်ၵဝ်ႇၶႃႈ၊ ဢမ်ႇမိူၼ်ၶႃႈ။ ဢၼ်ၼႆႉၶႃႈဢေႃႈ ႁဵတ်းလိၵ်ႈဢၼ်ၼႆႉၼႆႉ မၼ်းဢမ်ႇၸႂ်ႈပွၵ်ႈၵမ်းၼိုင်ႈ ပွၵ်ႈၵမ်းသွင် ပွၵ်ႈၵမ်းသၢမ် ပွၵ်ႈၵမ်းသီႇယဝ်ႉၶႃႈၼႆႉ။ ၼႂ်းၽႅၼ်ၵၢၼ်ဢၼ်ၼႆႉၼႆႉ ၽၢႆႇ RCSS ဢမ်ႇလိူမ်ႈၵေႃႈ ၽၢႆႇ SSPP တိုၼ်းတေတွပ်ႇၵမ်းလဵဝ်ၶႃႈ။ ၶႂ်ႈၽၢၵ်ႇထိုင်ၽၢႆႇ RCSS ဢိတ်းၼိုင်ႈၶႃႈ။ လိၵ်ႈပိုၼ်ၽၢဝ်ႇ SSPP ဢွၵ်ႇမႃးၸိူင်ႉၼႆ သူတိုၵ်ႉဝႆႉသတိတူဝ်မဝ်မၢင်ယူႇ ပေႃးၼႆၸိုင် ၸၢင်ႈတေတူၵ်းသုမ်းလႆႈ မိူၼ်ၸိူင်ႉၼင်ႇ တီႈၵႅတ်းၽူၼ်ၼၼ်ႉၶႃႈ။ ဢၼ်လီၸဵပ်းၸႂ်သေပိူၼ်ႈၼႆႉ တီႈၵႅတ်းၽူၼ်ၼၼ်ႉ ပိူၼ်ႈဢဝ်ႁႅင်းၵူၼ်းႁူဝ်ပၢၵ်ႇ ႁဝ်းသမ်ႉမီးဢဝ်ႁူဝ်သိပ်းမၼ်းၵူၺ်း။ ဢၼ်ၼႆႉလႄႈ မၼ်းပဵၼ်လွင်ႈတၢင်းဢၼ်ပိူၼ်ႈဢမ်ႇၶႂ်ႈၼႃႇလူဝ်ႇႁဝ်း၊ မၼ်းႁၼ်တႅတ်ႈတႅတ်ႈတေႃးတေႃးယဝ်ႉ။ ပေႃးၵဝ်ၶႃႈလၢတ်ႈၵႂႃႇၸိူင်ႉၼႆ သူၸဝ်ႈသမ်ႉတေဝႃႈ မႂ်းႁူႉၵၢၼ်မိူင်း မႂ်းလူင်ႉလႅၼ်ႇၵၢၼ်မိူင်းၼႃႇႁႃႉၼႆ။ ၵဝ်ၶႃႈဢမ်ႇလႆႈႁူႉ ၵဝ်ၶႃႈဢမ်ႇလႆႈလူင်ႉလႅၼ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ မၼ်းယူႇတီႈဝႃႈ ႁဝ်းလဵပ်ႈႁဵၼ်းတူၺ်းၸွမ်းၸိူင်ႉႁိုဝ် တေပဵၼ်လႆႈႁႃႉ ဢမ်ႇပဵၼ်လႆႈၼႆ ၼႂ်းႁူဝ်ပၢၵ်ႇၼၼ်ႉ ၵဝ်ၶႃႈယုမ်ႇ ၼႂ်း 3% ၵူၺ်းၶႃႈ ဢၼ်တေပဵၼ်လႆႈ။ ၵူၺ်းၶႃႈ ထႅင်ႈ 97% ၼၼ်ႉ တိုၼ်းပဵၼ်ၵႂၢမ်းလႆႈၶႃႈ။ လွင်ႈၽွမ်ႉႁူမ်ႈတႆးတေႃႇတႆး ပေႃးတိုၵ်ႉမီးလိၵ်ႈ ဢၼ်ၼႆႉ တွပ်ႇတူဝ်ႈၵၼ်ၵႂႃႇႁဵတ်းၼႆတႄႉ မၼ်းတိုၼ်းလီလႆႈၶႃႈ။ ၵွပ်ႈပိူဝ်ႈသင် SSPP ၵေႃႈဢမ်ႇယွမ်း RCSS၊ RCSS ၵေႃႈဢမ်ႇပႆႇၶႂ်ႈတိုင်ႈၼႃႈတေႃႇ SSPP ၼႂ်းဝၼ်းမိူဝ်ႈၼႆႉ တေဢဝ်ၵၢၼ်ဢုပ်ႇဢူဝ်း။ ၵူၺ်းၵႃႈ ႁဵတ်းသင်လႄႈ ၵၢၼ်ဢုပ်ႇဢူဝ်း ၼႂ်းၵႄႈၵၢင်ႁဝ်းၼႆႉ တေႁႂ်ႈလႆႈမီးလိၵ်ႈပိုၼ်ၶၢဝ်ႇႁေ တေႁႂ်ႈၸုမ်းသိုၵ်းၸၢဝ်းၶိူဝ်း ဢၼ်ယူႇႁွပ်ႈႁွပ်ႈႁဝ်းၼၼ်ႉ ဢၼ်ပိူၼ်ႈၶႂ်ႈႁဝ်းၽွမ်ႉၵၼ်လႆႈၼၼ်ႉ ႁႂ်ႈပိူၼ်ႈႁူႉၸွမ်း ႁႂ်ႈပိူၼ်ႈႁၼ်ၸွမ်း။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ လူင်းလၢႆးမိုဝ်းၵိုတ်းတိုၵ်းၵၼ်တႄႉတႄႉ ပေႃးၼႆၸိုင် ဢၼ်ၽၢႆႇတေသုမ်းဢွၼ်တၢင်းၼၼ်ႉ ပဵၼ် SSPP ၶႃႈ ဢမ်ႇၸႂ်ႈသိုၵ်း RCSS။ ဢၼ်ဝႃႈ ၽူႈဢွၼ်ႁူဝ်မေႃလဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်းၼၼ်ႉၼႆ သူၸဝ်ႈၵႂႃႇလဵပ်ႈႁဵၼ်းမိူင်းလႂ်ၶႃႈ။ ပေႃးၵႂႃႇလဵပ်ႈႁဵၼ်းမိူင်းဝႃႉမိူင်းၶႄႇၵူၺ်းတႄႉ လႄႇႁႂ်ႈမၼ်းၸွတ်ႇတူဝ်ႈၵမ်ႇၽႃႇၵွၼ်ႇ ၸင်ႇၵွႆႈမႃးၶိုၼ်းႁဵတ်းၵၢၼ်မိူင်းၶႃႈ ၼႃႈ။ မိူင်းဝႃႉမၼ်းယူႇတီႈၼႂ်းၽႅၼ်ႇလိၼ်တႆးၶႃႈ၊ မၼ်းဢမ်ႇၸႂ်ႈဝႃႈယူႇၼွၵ်ႈမိူင်းတႆး။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်ၶႂ်ႈယိုတ်းၵမ်လႄႈ ၶႂ်ႈဢုပ်ႉပိူင်ႇမိူင်းတႆးယူႇၼႆႉ ၵွပ်ႈသင် မိူင်းတႆးၽၢႆႇတူၵ်းၶူင်း ပိူၼ်ႈပေႃးဢူမ်ဢိုၼ်လႆႈၸုမ်းၶူဝ်းၶဵဝ် SSPP လႄႈ ပိူၼ်ႈဢဝ်ၸိုဝ်ႈ SSPP ၼၼ်ႉ ၵႂႃႇသႂ်ႇတေႃႇ လွင်ႈႁုၵ်ႉႁၢႆႉႁဵတ်းတေႃႇ ပေႃႈမႄႈပီႈၼွင်ႉၵူၼ်းမိူင်းတႆး ၽၢႆႇတူၵ်းၶူင်း။ ၼႂ်းဝၼ်းမိူဝ်ႈၼႆႉ ၽၢႆႇဢွၵ်ႇၶူင်း ဢၼ်ဝႃႉၶဝ်လႄႈမၢၼ်ႈၶဝ် ႁူမ်ႈၵၼ်မိုဝ်း တႃႇတေၶုတ်းဢဝ်သႅင်ဢဝ်ၶမ်း ၽၢႆႇဢွၵ်ႇၶူင်း။ SSPP သမ်ႉဢွၼ်ပိူၼ်ႈၵဝ်းယူႇၽၢႆႇတူၵ်းၶူင်း တႃႇဝႃႈ RCSS တေႁႄႉၵင်ႈလႆႈ ၽၢႆႇဢွၵ်ႇၶူင်းၼႆႉ မၼ်းယၢပ်ႇၶႃႈ။ ၸွင်ႇႁူႉတီႈပွင်ႇမၼ်းၶႃႈႁိုဝ်။ ၵွပ်ႈသင်လႃႇ ဢၼ်ပိူၼ်ႈႁဵတ်းယူႇၽၢႆႇဢွၵ်ႇၶူင်းၼႆႉ ပေႃးဝႃႈ SSPP ဢဝ်ၸိုဝ်ႈသဵင်ပၼ်ၸုမ်းဝႃႉ UWSA ဢၼ်ယူႇၽၢႆႇတူၵ်းၶူင်းၼႆႉ ၵဝ်ႈ RCSS ယူႇတိၵ်းတိၵ်း။ သူသမ်ႉၼႄဝႃႈ ၽၢႆႇဢွၵ်ႇၶူင်းႁႅင်း သူဢမ်ႇႁႄႉၵင်ႈပၼ်လႃႇ၊ သူဢမ်ႇႁႄႉၵင်ႈပၼ်လႃႇ၊ သူဢမ်ႇၵႅတ်ႇၶႄပၼ်လႃႇ။ သူသမ်ႉဢွၼ်ပိူၼ်ႈၵဝ်း ဢဝ်ၸိုဝ်ႈသဵင်သူၼၼ်ႉ တဝ်ယူႇၼႂ်းမိူင်းတႆး ၽၢႆႇတူၵ်းၶူင်းၼၼ်ႉ မၼ်းသမ်ႉမီးၽွၼ်းလီသင်တႃႇၵူၼ်းမိူင်းလႃႇ၊ မၼ်းသမ်ႉမီးၽွၼ်းလီသင်တႃႇၸိူဝ်ႉၸၢတ်ႈႁဝ်းလႃႇ၊ မၼ်းသမ်ႉမီးၽွၼ်းလီသင်တႃႇဝၢၼ်ႈမိူင်းႁဝ်းလႃႇ။ ဢၼ်ၼႆႉၶႃႈၼေႃႈ။ ပေႃးမႃးတူၺ်းလိၵ်ႈပိုၼ်ၶၢဝ်ႇသွင်ဢၼ်ၼႆႉ ၽၢႆႇၼိုင်ႈတေတဵမ်ၸႂ် ၽၢႆႇၼိုင်ႈတေဢမ်ႇပေႃးတဵမ်ၸႂ်။ ၽၢႆႇၼိုင်ႈ ႁႂ်ႈလႆႈႁၼ်ဝႃႈ ၵိုတ်းတိုၵ်းၵၼ်ၸူဝ်ႈၶၢဝ်းၵူၺ်း။ ၵူၺ်းၵႃႈ ၽၢႆႇၼိုင်ႈသမ်ႉ ၶႂ်ႈဢဝ်လွင်ႈတၢင်းတွပ်ႇတူဝ်ႈၶိုၼ်းဝႃႈ မိူဝ်ႈမႂ်းၵိုတ်းလႆႈ ၵဝ်ၵေႃႈတေၵိုတ်း၊ မိူဝ်ႈမႂ်းလၢတ်ႈမႃးလႆႈ ၵဝ်ၵေႃႈတေလၢတ်ႈၵႂႃႇၸိူင်ႉၼၼ်လႆႈ။ ဢၼ်ၼႆႉၵူၺ်း လွင်ႈဢၼ်ဝႃႈ ႁဝ်းသိုဝ်ႈယူဝ်းတေႃႇၵၼ် ႁဝ်းတဵမ်ၸႂ်တႃႇတေဢုပ်ႇၵၼ်ၼၼ်ႉ မၼ်းပႆႇမီးၶႃႈ လွင်ႈၼႆႉ။ ၵဝ်ၶႃႈဢမ်ႇပႆႇယုၵ်ႉယွင်ႈလႆႈ။ ၵမ်ႈၽွင်ႈဢွၼ်ၵၼ်ဝႃႈ ယုၵ်ႉယွင်ႈၵိုတ်းတိုၵ်း ဝၼ်းၼိုင်ႈၵေႃႈလီဝၼ်းၼိုင်ႈဝႃႈ။ ဢမ်ႇၸႂ်ႈဝႃႈ ၵူၼ်းႁဝ်းၼႆႉ တေၸႂ်ႉဢသၢၵ်ႈၵႂႃႇဝၼ်းၼိုင်ႈလႄႈဝၼ်းၼိုင်ႈၵူၺ်း။ ဢၼ်တေၸႂ်ႉၸၢတ်ႈပၢၼ်ၵႂႃႇဝၼ်းတၢင်းၼႃႈၼၼ်ႉၼႆႉ မၼ်းဢၼ်ၼႃႇ ႁူဝ်လိူၼ်ႁူဝ်ပီႁူဝ်လိူၼ်မၼ်းၶႃႈဢေႃႈ။ ၵူၺ်းၵႃႈ ဢၼ်သူႁဵတ်းသိုၵ်းၵၼ်တႄႉ သူဢမ်ႇပေႉၵႃႈၼႆႉ သူသုမ်းၵႃႈၼႆႉၵေႃႈ သူယူႇလႆႈ။ ၵွပ်ႈပိူဝ်ႈသူဢမ်ႇမီးတိုၵ်းႁႆးလွင်းၼႃး လုၵ်ႈၵူၼ်းဢၼ်ယူႇဝၢၼ်ႈ ဢၼ်ယူႇဢိူင်ႇ ယူႇဝၢၼ်ႈ ယူႇဝဵင်းၼၼ်ႉ ၶဝ်ဢမ်ႇမီးတိုၵ်းႁႆးလွင်းၼႃး ၶဝ်တေၵိၼ်သင်။ ဢၼ်ၼႆႉ လူဝ်ႇလႆႈဝူၼ်ႉတေႃႇၵူၼ်းမိူင်းႁဝ်း၊ ဢမ်ႇလူဝ်ႇလႆႈဝူၼ်ႉတေႃႇတပ်ႉသိုၵ်းတူဝ်ၸဝ်ႈၵဝ်ႇ ဢၼ်တူဝ်ၸဝ်ႈၵဝ်ႇဝႃႈ ပဵၼ်ၽူႈၵုမ်းၵမ်ဢႃႇၼႃႇ ယိပ်းဢႃႇၼႃႇသေ ယူႇၼိူဝ်ၵူၼ်းမိူင်းၼၼ်ႉ။ ပေႃးၶႃႈလၢတ်ႈၸိူင်ႉၼႆ သူၸဝ်ႈၵေႃႈ သမ်ႉတေဝႃႈၽိတ်းၸႂ်ၶႃႈ။ ဢမ်ႇလူဝ်ႇၽိတ်းၸႂ်ၶႃႈ လွင်ႈၼႆႉ လၢတ်ႈလွင်ႈတႄႉၶႃႈ။ မိူၼ်ၸိူင်ႉၼင်ႇ RCSS ဢမ်ႇပေႉပွတ်းႁွင်ႇ ၸွင်ႇ RCSS ဢိုပ်းၶဝ်ႈ ဢမ်ႇဢိုပ်းၶႃႈ။ SSPP ထေႃႇလမ်း RCSS မႃးထိုင်ပွတ်းၸၢၼ်း ၵမ်းၼႆႉ တိုၵ်းၵၼ်ၶိုၼ်း SSPP သုမ်းၼႃႈတီႈၼႆႉလႄႈ ၸွင်ႇ SSPP ဢိုပ်းၶဝ်ႈ ဢမ်ႇဢိုပ်းၶႃႈ။ မၼ်းၵေႃႈမိူၼ်ၼင်ႇ လိၵ်ႈပိုၼ်ၶၢဝ်ႇ ဢၼ်သူႁဵတ်းယူႇၼႆႉဝႃႈ ဢၼ်တၢင်ႇလူင်းၼႆႉ ၵူၼ်းတင်းၼမ်လႆႈႁၼ်ၼႆႉ။ ၼိုင်ႈ ၵႃႈၼႆႉ ႁဝ်းဢမ်ႇပေႉ ႁဝ်းထွႆၵႂႃႇယူႇၼႂ်းတီႈၼၼ်ႈၼႃႇ။ ၵမ်းၼႆႉ ႁဵတ်းတႅမ်ႈလိၵ်ႈ ၵမ်းၸိုမ်းႁေ တင်းၸဵၼ်ႇၽႅၼ်ၼႆႉ ၸဵၼ်ႇဝၢင်းၼႆႉႁေ တႅမ်ႈသႂ်ႇယဝ်ႉၵေႃႈ ယွၼ်းငိုၼ်းၵႃႈၼႆႉ ယွၼ်းၶဝ်ႈၵႃႈၼႆႉ ဝၼ်းၼၼ်ႉ တေလႆႈမႃးသႂ်ႇမႃးသၢင်ႈ မၼ်းၵေႃႈမိူၼ်ၼၼ်ၵူၺ်း။ လွင်ႈတၢင်းသိုဝ်ႈယူဝ်းတေႃႇၵၼ် တွၼ်ႈတႃႇတႆးႁဝ်း ပေႃးၵဝ်ၶႃႈလၢတ်ႈသမ်ႉဝႃႈ ၵဝ်ၶႃႈၼႆႉပဵၼ်ၵူၼ်းၽိတ်းဢိူဝ်ႈ ပဵၼ်ၵူၼ်းယႃႉၵႄႈၵၢင်မၼ်းဢိူဝ်ႈ သူၸဝ်ႈၶိုၼ်းၵႂႃႇထတ်းတူၺ်းၶႃႈ။ ဢမ်ႇဝႃႈၽူႈယႂ်ႇၵူၼ်းလူင် ဢမ်ႇဝႃႈၵူၼ်းထဝ်ႈၵူၼ်းၵႄႇ ဢမ်ႇဝႃႈလုၵ်ႈဢွၼ်ႇၼုမ်ႇ ဢၼ်တိုၵ်ႉမေႃထတ်းသၢင်ၵၢၼ်မိူင်း မေႃလဵပ်ႈႁဵၼ်းၵၢၼ်မိူင်းၼၼ်ႉ ၶိုၼ်းၵႂႃႇထတ်းတူၺ်း ဝႃႈမိူၼ်ၸိူင်ႉၼင်ႇၵဝ်ၶႃႈၸၢႆးဝၼ်းဝႃႈၼႆႉ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းႁဝ်းၵေႃႈတုၵ်ႉၶ ႁဝ်းသမ်ႉႁဵတ်းၵၢၼ်ပၢႆးမၢၵ်ႈမီးပၼ်ပိူၼ်ႈ၊ လွင်ႈၵိၼ်ၼႆႉၵိၼ်ၶဝ်ႈႁဝ်း ႁဵတ်းၵၢၼ်ပၼ်ပိူၼ်ႈ။ ဢၼ်ၼႆႉမၼ်းပွင်ႇဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈႁႃႉ၊ ႁဵတ်းၵၢၼ်ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ ဢဝ်ၵၢၼ်ၸိူဝ်ႉၸၢတ်ႈဢွၵ်ႇၼႃႈတိုဝ်းၶႃႈ။ ၵမ်းၼႆႉ ၼင်ႇႁိုဝ်တေၵဵပ်းသိုၵ်း ၼင်ႇႁိုဝ်တေၵဵပ်းသိုၵ်းလႆႈငၢႆႈ၊ ၼင်ႇႁိုဝ်တေယွၼ်းသိုၵ်းထႅင်ႈလႆႈငၢႆႈ။ ၵမ်းၼႆႉ ယွမ်းႁဵတ်းလိၵ်ႈပိုၼ်ၽၢဝ်ႇ တိုၵ်းသူၼ်းဝႃႈ ၵိုတ်းတိုၵ်းၵၼ်ၸိူင်ႉၼၼ်ၸိူင်ႉၼႆ ႁဵတ်းၸိူင်ႉၼၼ်ၸိူင်ႉၼႆ လီၸိူင်ႉၼၼ်ၸိူင်ႉၼႆ။ ဢၼ်ၼၼ်ႉ မိူၼ်ၸိူင်ႉၼင်ႇဝႃႈ လွၵ်ႇႁႂ်ႈလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး မႃးယိပ်းၵွင်ႈ၊ ပေႃးမီးႁႅင်းဢွၼ်ႇဢိတ်းဢွတ်းမႃးၵေႃႈ ၶိုၼ်းၵႂႃႇယိုဝ်းၵၼ်တၢႆ။ ပေႃးတၢႆယဝ်ႉၵေႃႈ တေလႆႈမႃးၵိုတ်းတိုၵ်းၵၼ်ထႅင်ႈ၊ မႃးႁဵတ်းလိၵ်ႈဢွၼ်ႇ တႅမ်ႈတၢင်ႇၼႄၵူၼ်းမိူင်းဝႃႈ ၵိုတ်းတိုၵ်းၵၼ် လႆႈၵႃႈၼႆႉၵႃႈၼႆႉ ၶႅၼ်းလီဢႃႈ။ ပေႃးၵႂႃႇတၢႆမႃးၼမ်ယဝ်ႉ ၵမ်းၼႆႉ သုမ်းၼမ်ယဝ်ႉ ၵမ်းၼႆႉ ၶိုၼ်းမႃးႁဵတ်းလိၵ်ႈပိုၼ်ၽၢဝ်ႇ ၵိုတ်းတိုၵ်းၵၼ်ထႅင်ႈ။ ပေႃးႁဵတ်းလိၵ်ႈပိုၼ်ၽၢဝ်ႇ ၵိုတ်းတိုၵ်းၵၼ်ထႅင်ႈ မီးလုၵ်ႈမီးလၢင်း တမ်ႉပႆႇတၼ်းယႂ်ႇ ပေႃးလူဝ်ႇလႆႈၵဵပ်းသိုၵ်းဢဝ်ထႅင်ႈ သမ်ႉပေႃးလူဝ်ႇလႆႈဢဝ်ၵႂႃႇယိုဝ်းၵၼ်တၢႆၶိုၼ်းဝႃႈ။ ပေႃးၵႂႃႇယိုဝ်းမၢၼ်ႈယိုဝ်းသင်ဢႃႈ ႁဝ်းပေႉပိူၼ်ႈ ဢွင်ႇပေႉပိူၼ်ႈမႃး တႄႇမိူဝ်ႈၶၢဝ်းလႂ်ယဝ်ႉ။ ၶၢဝ်းတၢင်းလုၵ်ႉၽိုၼ်ႉႁဝ်းၼႆႉ မၼ်း 70 ပီပၢႆယဝ်ႉ တမ်ႉပႆႇထိုင်လႂ်ဢႃႈ။ ဢၼ်ၼႆႉဢႃႈ ဢၼ်ၵူၼ်းမိူင်းတႆးပွင်ႇၸႂ်ၼႆႉ ဢၼ်ၵူၼ်းမိူင်းတႆးၶႂ်ႈႁၼ်ၼၼ်ႉ ၶႂ်ႈႁၼ်သူၶွမ်ႉၵၼ်ၼႆ တိုၵ်းၶိုၼ်းၽူႈၶဵၼ်ၵူၺ်း။ ဢမ်ႇၸႂ်ႈႁဵတ်းလိၵ်ႈတႅမ်ႈသႂ်ႇၸႄႈႁႂ်ႈမႃးတၢင်ႇလူင်းၼႄၵူၼ်းမိူင်း ၸိူင်ႉၼၼ်ၸိူင်ႉၼႆ ႁႂ်ႈမီးၽွၼ်းလီၸိူင်ႉၼၼ်ၸိူင်ႉၼႆ မၼ်းမီးၽႂ်ၶႂ်ႈႁၼ်ၼေႃႈ။ ၶႂ်ႈႁၼ်ဢၼ်သူၶဝ်ႈပၢင်တိုၵ်းၸွမ်းၵၼ်၊ ၶႂ်ႈႁၼ်ဢၼ်ၶဝ်ႈ ယိုတ်းဢဝ်တီႈၼၼ်ႈပဵၼ်ၼႃႈတီႈႁဝ်း ဝဵင်းၼႆႉပဵၼ်တီႈယူႇႁဝ်း ၵုမ်းၵမ်တီႈႁဝ်း။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈဝႃႈတႆးလႅၵ်ႈႁႃႉ တႆးငိူဝ်ႈၼႆႉ သူၸဝ်ႈၶိုၼ်းၵႂႃႇဝူၼ်ႉတူၺ်းၶႃႈ။ ၼိုင်ႈ SSPP ၵေႃႈယူႇၸွမ်းမၢၼ်ႈ၊ သွင် ပျီႇသူႉၸိတ်ႉၵေႃႈယူႇၸွမ်းမၢၼ်ႈ။ SSPP ၼႆႉၼႃႇသေပိူၼ်ႈၶႃႈ။ ၵမ်းၼႆႉၵႂႃႇႁူမ်ႈႁွမ်းၸွမ်း ၸုမ်းဢူၺ်းလီပွတ်းႁွင်ႇၼႆ။ ၵမ်းၼႆႉၶဝ်ၸိူဝ်းၼႆႉ ၸႂ်ႉဢႃႇၼႃႇဢၼ်ပေႉၵိၼ်ပျီႇသူႉၸိတ်ႉၵေႃႈၶဝ်ဢႃႉ။ ပေႃးႁဝ်းမႃးလၢတ်ႈတီႈတႅၵ်ႈတႅၵ်ႈမၼ်း တီႈတိူၵ်ႈတိူၵ်ႈမၼ်း မိူၼ်ၸိူင်ႉၼင်ႇ RCSS သမ်ႉ ၶဝ်ႈဢွၵ်ႇႁႃၽႂ်မႃး ထမ်ႇမတႃႇ ယွမ်းဢဝ်ၵၢၼ်မိူင်းၵႄႈလိတ်ႈ ဢမ်ႇပႆႇယွမ်းဢဝ်ၵၢၼ်သိုၵ်းၵႄႈလိတ်ႈ။ မိူဝ်ႈဢဝ်ၵၢၼ်မိူင်းၵႄႈလိတ်ႈဢမ်ႇလႆႈ မိူဝ်ႈၶဝ်မႃးတိုၵ်းႁဝ်းၵေႃႈ RCSS ၽွမ်ႉတႃႇတေႁႄႉၵင်ႈတူဝ်ၵဝ်ႇၼႆၵူၺ်း။ ၼႂ်းဝၼ်းမိူဝ်ႈၼႆႉ SSPP ႁဵတ်းၸိူင်ႉႁိုဝ် မိူင်းတႆးပွတ်းႁွင်ႇ ၵၢၼ်ၶဵင်ႈၶႅင် ၵၢၼ်သိုၵ်းသင်သင်ၸိူဝ်းၼႆႉ မိူၼ်ၸိူင်ႉၼင်ႇ သိုၵ်းလွႆ သိုၵ်းၵူဝ်းၵၢင်ႉ သိုၵ်းၶၢင် ၶဝ်ၸိူဝ်းၼႆႉ ၽွမ်ႉတႃႇတေမိပ်ႇငႅၼ်း SSPP လႆႈၵူႈၶိင်ႇၶႃႈၼႆႉ။ ၵူၺ်းၵႃႈ SSPP ၼႆႉ ဢမ်ႇဝႆႉၼမ်ႉၼၵ်းၵၼ်ၼႆႉ ဝႆႉဝႃႈပဵၼ်ဢူၺ်းလီၵၼ်ႁေ တႃႇတေထုတ်ႉထွႆပၼ်ၼႃႈတီႈပွတ်းႁွင်ႇၼႆႉ ၽွမ်ႉတူဝ်ႈတၼ်းဝႆႉတႃႇသေႇ။ ၵူၺ်းၵႃႈ မိူင်းတႆးပွတ်းၸၢၼ်းၼႆႉ တေထွႆဢမ်ႇလႆႈ တိုၼ်းတေလႆႈၶိုၼ်းထူဝ်းသိုၵ်း ၶိုၼ်းလူင်းမႃးတၢင်းတႂ်ႈထႅင်ႈ။ ဢၼ်ၼႆႉႁႃႉ မၼ်းပွင်ႇဝႃႈ ၵၢၼ်ၽွမ်ႉႁူမ်ႈတႆးၼႆႉ မၼ်းတိုၼ်းပဵၼ်မႃးလႆႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ RCSS ဝႆႉသတိဢူၼ်ႈဢွၼ်ႇ ပေႃးလႆႈၸိုင် ဢမ်ႇႁိုင်သင်ၼႄႇ ႁႅင်းသိုၵ်းဝႃႉၼႆႉ တိုၼ်းတေတဵမ်မိူင်း။ တီႈယူႇတႆးဢၼ်ဝႃႈၼၼ်ႉၵေႃႈ ၵိုတ်းတေၵိုတ်းၸိုဝ်ႈမၼ်းၵူၺ်းဝႃႈ ၼႃႇ တေၵိုတ်းၸိုဝ်ႈမၼ်းၵူၺ်း။ ၼႂ်းမိူင်းတႆးပွတ်းဢွၵ်ႇ မိူၼ်ၸိူင်ႉၼင်ႇ တႃႈၶီႈလဵၵ်း ၵဵတ်းတုင် ၵႂႃႇတၢင်းမိူင်းယွင်း ၶဝ်ႈၵႂႃႇထိုင်တၢင်းမိူင်းလႃးၼႆႉ သိုၵ်းမိူင်းလႃးၵေႃႈ ၶႂၢင်ႉဢႃႇတီႇၶဝ်မႃးတႄႉတႄႉၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ တႃႈၶီႈလဵၵ်းၼႆႉၵေႃႈ ၸုမ်းသိုၵ်းဝႃႉၶဝ်မီးဝႆႉၵူႈတီႈ။ ၵမ်းၼႆႉ ႁႅင်းသိုၵ်းမၢၼ်ႈၼႆႉ ဢူၼ်ႈဢႃႉ ပွတ်းၵဵင်းတုင် တႃႈၶီႈလဵၵ်း သိုၵ်းမၢၼ်ႈၵေႃႈမီးဢႃႉ။ ၵမ်းၼႆႉ ႁဵတ်းသင်လႄႈ သမ်ႉမႃးၼၼ်ႉၼႃႇၼႆ မိူၼ်ၸိူင်ႉၼင်ႇ ၵူၼ်းမိူင်းပွတ်းတႃႈၶီႈလဵၵ်း ၵဵင်းတုင် ၸိူဝ်းၼႆႉသမ်ႉ လႆႈသႂ်ႇသၢင်ႈငိုၼ်းပၼ် ဢၼ်ၸၢင်ႈသိုၵ်းမၢၼ်ႈ။ ဢၼ်ၸၢင်ႈသိုၵ်းမၢၼ်ႈၼၼ်ႉ ၼိုင်ႈႁိူၼ်းၼႆႉ တေလႆႈသႂ်ႇပၼ် ငိုၼ်းထႆးတႃႇ 1 လိူၼ် 500 ဝၢတ်ႇ ႁိုဝ် 500 ငိုၼ်းထႆး။ ဢၼ်ၼႆႉ ပီႈၼွင်ႉတႆးႁဝ်းၶဝ် ပႆႇႁူႉပႆႇႁၼ် ပႆႇၸႅင်ႈလႅင်းၶႃႈ။ ၵူၺ်းၵႃႈ လႆႈသႂ်ႇငိုၼ်းသေတႃႉ ၵူၺ်းၵႃႈ ဢၼ်ပဵၼ်ၸုမ်းသိုၵ်း ဢၼ်ၶဝ်ၽွတ်ႈဝႆႉ ၸုမ်းသိုၵ်းၵူၼ်းမိူင်း ဢၼ်ဝႃႈၼၼ်ႉ မၢၼ်ႈသမ်ႉဢဝ်ၶဝ်ၸိူဝ်းၼႆႉ ၵႂႃႇပႂ်ႉဝႆႉတီႈတပ်ႉ ၵႂႃႇပႂ်ႉဝႆႉပႅတ်ႈတပ်ႉမၢၼ်ႈၶႃႈ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းႁဝ်းၶဝ် ဢွၼ်ၵၼ်ထတ်းသၢင်ဝႃႈ ႁဵတ်းသင် ႁဝ်းမီးသိုၵ်းတႆး တင်းသွင်ၾင်ႇသွင်ၽၢႆႇ ၽၢႆႇတူၵ်းၶူင်း SSPP ၵေႃႈၵဝ်း ၽၢႆႇတၢင်းဢွၵ်ႇၶူင်း RCSS ၵေႃႈ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းတႄႉတႄႉဢမ်ႇလႆႈ။ ဢၼ်ၼႆႉၶႃႈ ၵူၼ်းမိူင်းတႆးမႆႈၸႂ် ၵူၼ်းမိူင်းတႆးၵၢင်ၸွမ်းတပ်ႉသိုၵ်းလႆႈလၢႆလၢႆၶႃႈၼႄႇ။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းၵျႃႉ ၵဝ်ၶႃႈၸၢႆးဝၼ်းၵတ်ႉၶႅၼ်ႇ ၸႂ်ႈၶႃႈ။ ၵူၺ်းၵႃႈ ဢၼ်ၵူၼ်းႁူႉၵူၼ်းႁၼ်ၶဝ်ၼၼ်ႉ ပၼ်တၢင်းႁၼ်ထိုင်ၵူၺ်း။ ၵဝ်ၶႃႈသမ်ႉ မီးသူပ်းမီးသဵင် တႃႇတေမႃးပိုၼ်ၽႄႈၼႄ ပီႈၼွင်ႉၶဝ်ၶႃႈ ၼႃႈ။ ယႃႇပေမုင်ႈမွင်းယဝ်ႉၶႃႈဝႃႈ SSPP ၼၼ်ႉ တေမႃးႁူမ်ႈ RCSS။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈလၢတ်ႈၼႆႉ ၼႂ်းႁူဝ်ပၢၵ်ႇၼၼ်ႉ 50% ၵေႃႈ မၼ်းမႃးယၢပ်ႇယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈသင် ၽၢႆႇပုၼ်ႉ ဢဝ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ႁဵတ်းတူဝ်ပၵၼ် ဢဝ်ၼႆႉႁဵတ်းတူဝ်ပၵၼ်။ သိုၵ်းႁၢၼ်ဢွၼ်ႇ ဢၼ်ဢမ်ႇၶႂ်ႈႁဵတ်းၼႂ်းၸုမ်းသိုၵ်းၶူဝ်းၶဵဝ် SSPP ၵေႃႈ ၵွပ်ႈပိူဝ်ႈဝႃႈ ႁၵ်ႉပီႈ ႁၵ်ႉၼွင်ႉ ႁၵ်ႉပေႃႈ ႁၵ်ႉမႄႈ လႄႈ ဢမ်ႇၸၢင်ႈႁဵတ်း ၵႃႈလႆႈထွမ်ႇၶေႃႈၸီႉသင်ႇၽၢႆႇၼိူဝ်သေ ႁဵတ်းၵႂႃႇၸွမ်းၶေႃႈၸီႉသင်ႇၼၼ်ႉတႄႉတႄႉ ၼႂ်းဝၼ်းမိူဝ်ႈၼႆႉ ၼႃႈ။ သူၸဝ်ႈထတ်းတူၺ်းလီလီ ပေႃးဢမ်ႇမိူၼ်ၸိူင်ႉၵဝ်ၶႃႈဝႃႈၼႆ တူၺ်းၶႃႈလႃႈ။ ဢၼ်တီႈၶဝ်မိပ်ႇယူႇၼႂ်းဝၼ်းမိူဝ်ႈၼႆႉ ပေႃႈမႄႈပီႈၼွင်ႉသိုၵ်းၶူဝ်းလၢႆးၼၼ်ႉၼႆႉ ပေႃးဝႃႈယၢမ်ႈႁၢပ်ႇထၢမ်းၵၢၼ်ၼႂ်းသိုၵ်းၶူဝ်းလၢႆး သိုၵ်း 5 ပီၼႆႉ ပေႃးၶိုၼ်းမိူဝ်းယူႇႁိူၼ်းၼႆႉ ၶဝ်ယွပ်းလႆႈတီႈလႂ် ၶဝ်ဢဝ်တၢႆပႅတ်ႈတီႈၼၼ်ႈ ၸွင်ႇႁၼ်ၶႃႈၼႄႇ။ ပေႃးၶဝ်ၶႂ်ႈလႆႈလွင်ႈၽွမ်ႉႁူမ်ႈ